ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ၊ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး Vivo ၼႆႉၶႃႈၼေႃႈ Y11 ၼႆႉၶႃႈၼေႃႈ မႃးလူင်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မီးပီႈၼွင်ႉတႆးၼႆႉၶႃႈၼေႃႈ ထၢမ်မႃးၼႂ်းၶွမ်းမႅၼ်ႉ တႂ်ႈၶလိပ်ႉၶွင်ၶႃႈၼႆႉၶႃႈၼေႃႈ ဝႃႈ Vivo Y11 ၼႆႉၶႃႈၼေႃႈ သႂ်ႇလိၵ်ႈတႆးဢမ်ႇလႆႈၼႆႉၶႃႈၼေႃႈ၊ ႁဵတ်းၼႄဢိတ်းၼိုင်ႈၶႃႈလူးၼႆႉၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈလႆႈမီးတိုဝ်ႉတၢင်းၼႆႉၶႃႈၼေႃႈ၊ မီး Vivo Y11 ယူႇၼႂ်းမိုဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႃႈၵေႃႈတေမႃးႁဵတ်းၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈမၼ်းသႂ်ႇၸိူင်ႉႁိုဝ်ၼႆႉၶႃႈၼေႃႈ၊ ႁဵတ်းသင်လႄႈဢမ်ႇလႆႈၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် Vivo ၼႆႉၶႃႈၼေႃႈ Y11 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈတေၶဝ်ႈၵႂႃႇတူၺ်းတီႈၼႂ်း ၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ၊ ၵဵဝ်ႇၵပ်းထူဝ်းရသပ်းၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ တေမီးပဵၼ် Vivo ၼႆႉၶႃႈၼေႃႈ 1906 ၼႆႉၶႃႈၼေႃႈ၊ Vivo 1906 ၼႆႉၶႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ် ရႅမ်း 3 ၵျိၵ်ႉၼႆႉၶႃႈၼေႃႈ၊ ရွမ်း 32 ၼႆႉၶႃႈၼေႃႈ။ ၵႃႈၶၼ်ထုၵ်ႇလႄႈ သပႅၵ်ႉၵေႃႈ တႅမ်ႇဢမ်ႇပေႃးသုင် ၵၢင်ၵၢင်ၼႆႉၶႃႈၼေႃႈ။ ၵေႃႈမီးဝူၼ်ႉဝႃႈ တေမီးပီႈၼွင်ႉတႆးႁဝ်းၶႃႈ သိုဝ်ႉၸႂ်ႉၼမ်ယူႇၼႆႉၶႃႈၼေႃႈ ရုၼ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝႃႈပဵၼ် Vivo 1906 ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးႁႃၼႂ်း Google မၼ်းၵေႃႈတေပဵၼ် Vivo Y11 ၼႆႉၶႃႈၼေႃႈ။ ဢေႃႈၶႃႈ Y11 ၵေႃႈႁွင်ႉၼႆႉၶႃႈၼေႃႈ၊ Vivo 1906 ၼႆႉၶႃႈၼေႃႈ၊ လဵၵ်ႉ မၢႆမူဝ်ႇတႄႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းဢၢၼ်ႇလိၵ်ႈတႆးဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၢင်တူဝ်ၼႆႉ မၼ်းတေပႃးလိၵ်ႈတႆးမႃးယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၼႆႉၶႃႈၼေႃႈ ၶဝ်ႈမႃးတူၺ်းၼႂ်း YouTube ၼႆႉၶႃႈၼေႃႈ၊ လိၵ်ႈတႆး ဢၼ်ၼႆႉပဵၼ် ၶျႅၼ်ႇၼႄႇၶွင်ၶႃႈၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ၊ လိၵ်ႈတႆးဢၢၼ်ႇဢမ်ႇလႆႈၼႆႉၶႃႈၼေႃႈ။ ပိၼ်ႇလိၵ်ႈထႆးၵေႃႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ်မေႇၼူးလိၵ်ႈထႆးၼႆႉၶႃႈၼေႃႈ။ သင်ၸိူဝ်ႉႁဝ်းၶႃႈပိၼ်ႇမေႇၼူးၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ၊ ဢၼ်ၼႆႉၵေႃႈပိၼ်ႇမေႇၼူးၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ ၵေႃႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေႁဵတ်းႁႂ်ႈမၼ်းဢၢၼ်ႇလိၵ်ႈ ၸိူင်ႉၶႃႈၼေႃႈ၊ ဢၢၼ်ႇလိၵ်ႈတႆးဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈတေၸၢမ်းတူၺ်းၼႄၼႆႉၶႃႈၼေႃႈ။ ပဵၼ်လိၵ်ႈဢင်းၵိတ်ႉၵေႃႈယဝ်ႉၼႆႉၶႃႈၼေႃႈ၊ ပဵၼ်လိၵ်ႈထႆးၵေႃႈယဝ်ႉၼႆႉၶႃႈၼေႃႈ၊ မၼ်းတေဢၢၼ်ႇလိၵ်ႈတႆးႁဝ်းဢမ်ႇပႆႇလႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်မေႃလိၵ်ႈမၢၼ်ႈၼႆတႄႉၵေႃႈ ဢမ်ႇယၢပ်ႇသင်ၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်မေႃလိၵ်ႈမၢၼ်ႈၼႆၵေႃႈ ၶဝ်ႈၵႂႃႇတင်ႈတီႈၼႂ်းမႃးတင်ႈၶႃႈၼႆႉၶႃႈၼေႃႈ၊ Language and Input ၼႆႉၶႃႈၼေႃႈ၊ မီးတီႈၶႅပ်းႁၢင်ႈ မိူၼ်ၸိူင်ႉၶီးပွတ်ႉၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ၵေႃႈတဵၵ်းၶဝ်ႈၵႂႃႇၼႆႉၶႃႈၼေႃႈ၊ ယဝ်ႉၵေႃႈ language ထႅဝ်တၢင်းၼိူဝ်တီႈသုတ်းၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ၊ ႁဝ်းၶႃႈမႃးတဵၵ်းပဵၼ် မျၢၼ်ႇမႃႇၼႆႉၶႃႈၼေႃႈ၊ ပႃႇမႃႇၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢဝ်ဝႃႈတဵၵ်းပဵၼ်လိၵ်ႈမၢၼ်ႈၼႆတႄႉၵေႃႈ လိၵ်ႈတႆးႁဝ်းၵေႃႈ ဢၢၼ်ႇပႃးလႆႈတင်းမူတ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဵတ်းၼႄၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၸႂ်ႉပဵၼ်မေႇၼူးလိၵ်ႈမၢၼ်ႈၼႆႉၶႃႈၼေႃႈ၊ မျၢၼ်ႇမႃႇ ယူႇၼီႇၶူတ်ႉၼႆႉၶႃႈၼေႃႈ၊ မၼ်းတေပႃးလိၵ်ႈတႆးႁဝ်းမႃးၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈပဵၼ်ၾွၼ်ႉမိူင်းမၢၼ်ႈယူႇယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈသႂ်ႇဢၼ်ၼႆႉ မၼ်းတေႁဵတ်းႁႂ်ႈဢၢၼ်ႇလိၵ်ႈတႆးလႆႈၼႆႉၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈၼေႃႈ၊ လိၵ်ႈတႆးတီႈၶႃႈတႅမ်ႈဝႆႉၸိူဝ်းၼၼ်ႉၼႆႉၶႃႈၼေႃႈ၊ ဢၢၼ်ႇလႆႈၼႆႉၶႃႈၼေႃႈ။ ၸိုဝ်ႈၶလိပ်ႉဝီႇတီႇဢူဝ်ႇ တီႈသႂ်ႇဝႆႉပဵၼ်လိၵ်ႈတႆးၸိူဝ်းၼႆႉၼႆႉၶႃႈၼေႃႈ၊ သွၼ်လိၵ်ႈတႆးၵႂၢမ်းထႆးၼႆႉၶႃႈၼေႃႈ၊ မၼ်းတေဢၢၼ်ႇလႆႈၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၶႃႈၼေႃႈ၊ ဢၢၼ်ႇလႆႈလိၵ်ႈတႆးၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ပီႈၼွင်ႉတႆးႁဝ်း ၸိူဝ်းဢၼ်ယူႇမိူင်းထႆး ဢမ်ႇၼၼ်ၵေႃႈ ဢၼ်ယူႇမိူင်းတႆး ဢမ်ႇလႆႈယူႇၵျွင်းမၢၼ်ႈၸိူဝ်းၼၼ်ႉၶႃႈၼေႃႈ၊ တေဢမ်ႇမေႃလိၵ်ႈမၢၼ်ႈၼႆႉၶႃႈၼေႃႈ၊ ႁဝ်းတေမေႃလိၵ်ႈဢင်းၵိတ်ႉ ဢမ်ႇၼၼ်ၵေႃႈ ၸိူဝ်းမႃးမိူင်းထႆးၵေႃႈ မေႃလိၵ်ႈထႆးၵူၺ်းၼႆႉၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းတေႁဵတ်းၸိူင်ႉႁိုဝ်ၶႃႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ မႃးသႂ်ႇၸၢမ်းတူၺ်းၼႆႉၶႃႈၼေႃႈ။ ႁဝ်းၶႃႈတေၸႂ်ႉပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ၊ ပဵၼ်မႃႉတထၢၼ်ၼႆႉၶႃႈၼေႃႈ။ ဢေႃႈၶႃႈ တဵၵ်းပဵၼ်ဢင်းၵိတ်ႉပုပ်ႉ တီႈၼႆႈၼႆႉ ပဵၼ်မေႇၼူးဢင်းၵိတ်ႉၼႆႉၶႃႈၼေႃႈ၊ တင်ႈၶိူင်ႈၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈဢၢၼ်ႇလိၵ်ႈတႆးဢမ်ႇလႆႈၼႆႉၶႃႈၼေႃႈ။ မိူၼ်ၼင်ႇၶႃႈႁဝ်းႁဵတ်းၼႄမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ လၢႆႈၵႂႃႇလၢႆႈမႃးၼႆႉၶႃႈ၊ မိူဝ်ႈၵႆႈဢၢၼ်ႇလႆႈယဝ်ႉၼႆႉၶႃႈၼေႃႈ၊ ၵမ်းၼႆႉၶိုၼ်းဢၢၼ်ႇဢမ်ႇလႆႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ႁဝ်းၶႃႈၵေႃႈ ၵႂႃႇႁႃလၢႆးလူင်းမၼ်းၼႆႉၶႃႈၼေႃႈ၊ ဝႃႈလူင်းလိၵ်ႈတႆးၸိူင်ႉႁိုဝ်ၼႆႉၶႃႈၼေႃႈ။ ၸႂ်ႉမေႇၼူးၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ၊ ၸႂ်ႉမေႇၼူးပဵၼ်ၽႃႇသႃႇထႆးၼႆႉၶႃႈၼေႃႈ၊ ယဝ်ႉၵေႃႈ ၶႂ်ႈဢၢၼ်ႇလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈ ပလေးသတူဝ်းၼႆႉၶႃႈၼေႃႈ။ ပလေးသတူဝ်း မႃးတီႈၼႆႈၼႆႉၶႃႈၼေႃႈ၊ ၵေႃႈတဵၵ်းတီႈ သႅတ်ႉၾွၼ်ႉၼႆႉၶႃႈၼေႃႈ။ ဢမ်ႇလိူဝ်လႆႈ သႅတ်ႉၾွၼ်ႉၼႆႉၶႃႈ။ ၶႃႈၵေႃႈ ၸၢမ်းတူၺ်း သႅတ်ႉၾွၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်း ဢိၼ်ႇသတေႃး ၼႆႉၶႃႈၼေႃႈ။ ႁဝ်းၶႃႈလႆႈပဵၼ် သႅတ်ႉၾွၼ်ႉသေ မႃးတင်ႈၾွၼ်ႉမၼ်းၸၢမ်းတူၺ်းၼႆႉၶႃႈၼေႃႈ။ ၵူႈပွၵ်ႈၼႆႉၵေႃႈ ၸႂ်ႉဢႅပ်ႉဢၼ်ၼႆႉဢၼ်လဵဝ်ၼႆႉၶႃႈၼေႃႈ၊ ၵေႃႈဢၼ်လႆႈယူႇၵူႈၶိူင်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးတိတ်းတင်ႈသေယဝ်ႉၼႆႉၵေႃႈ ဢၼ်ၼႆႉၵေႃႈ ၶႃႈတေလူတ်ႇပႃးၶီးပွတ်ႉပႃးၼႆႉၶႃႈၼေႃႈ။ ၶီးပွတ်ႉၼႆႉ တေတဵၵ်းပဵၼ် သျၢၼ်းသတဵၵ်ႉၶီးပွတ်ႉၼႆႉၶႃႈၼေႃႈ။ သျၢၼ်းသတဵၵ်ႉၶီးပွတ်ႉၼႆႉၶႃႈၼေႃႈ၊ တေပဵၼ်ၶီးပွတ်ႉဢၼ်ၼႆႉၼႆႉၶႃႈၼေႃႈ၊ ၸၢမ်းၸႂ်ႉတူၺ်းၵၼ်ၼႆႉၶႃႈၼေႃႈ၊ ၶီးပွတ်ႉမႂ်ႇၼႆႉၶႃႈၼေႃႈ။ ၵေႃႈ ၶႃႈၵေႃႈလႆႈၸႂ်ႉယူႇၼႆႉၶႃႈၼေႃႈ၊ ၵေႃႈၸႂ်ႉၸၢမ်းတူၺ်းယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီး ၶဝ်ႈၵႂႃႇတင်ႈၶီးပွတ်ႉၼႆႉၶႃႈၼေႃႈ၊ ၶီးပွတ်ႉ SSK ၼႆႉၶႃႈၼေႃႈ၊ တီႈၶဝ်ႈမႃးတင်ႈဝႆႉၼၼ်ႉၼႆႉၶႃႈၼေႃႈ။ ၵေႃႈ ပေႃးၶဝ်ႈမႃးတီႈၼႆႈယဝ်ႉၼႆႉၶႃႈ ပီႈၼွင်ႉၶဝ်တေလႆႈပိုတ်ႇပၼ်တီႈ Enable Keyboard ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ Enable Keyboard ၼႆႉၶႃႈၼေႃႈ၊ တဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈၼေႃႈ Shan State Keyboard ၼႆႉ တီႈၼႆႈၶႃႈၼေႃႈ၊ တေလႆႈပိုတ်ႇပၼ်ဢၼ်ၼႆႉၼႆႉၶႃႈ။ ပိုတ်ႇဝႆႉၸိူင်ႉၼႆ ဢူဝ်ႇၶေႇ ၼႆႉၶႃႈၼေႃႈ။ ပိုတ်ႇတူဝ်ၼႆႉ ပေႃးပိုတ်ႇတူဝ်ၼႆႉယဝ်ႉၼႆႉၶႃႈၼေႃႈ ၵေႃႈၶိုၼ်းႁူၼ်လင်ၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ select input language ၼႆႉၶႃႈၼေႃႈ၊ တၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ၊ မႃးတီႈၼႆႈၼႆႉၶႃႈၼေႃႈ။ ပေႃးမႃးတၢင်းၼိူဝ်သုတ်းသုတ်းယဝ်ႉ တီႈၼႆႈၼႆႉၶႃႈၼေႃႈ ပီႈၼွင်ႉၶဝ်တေလႆႈပိၵ်ႉတီႈဝႃႈ auto ၼႆႉၶႃႈၼေႃႈ၊ use auto ၼႆႉၶႃႈၼေႃႈ။ ပိၵ်ႉတၢင်းၼိူဝ်ၼႆႉ ၸင်ႇတေမႃးပိုတ်ႇတၢင်းတႂ်ႈၼႆႉလႆႈၼႆႉၶႃႈၼေႃႈ၊ လိၵ်ႈတႆးၸိူဝ်းၼႆႉလႆႈ။ ပေႃးပီႈၼွင်ႉၶဝ်ပိၵ်ႉတၢင်းၼိူဝ်ၼႆႉၼႆႉၶႃႈၼေႃႈ မၼ်းတေ ႁဝ်းႁဵတ်းႁႂ်ႈႁဝ်းၶႃႈ ပိုတ်ႇဢၼ်တၢင်းတႂ်ႈၼႆႉ ပိုတ်ႇဢမ်ႇလႆႈသေဢၼ်ၼႆႉၶႃႈၼေႃႈ။ တေလႆႈပိၵ်ႉဢၼ်ၼိူဝ်ၼႆႉၼႆႉၶႃႈၼေႃႈ၊ ပိၵ်ႉဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇတၢင်းတႂ်ႈၼႆႉၼႆႉၶႃႈၼေႃႈ။ တီႈၼႆႈ ဢင်းၵိတ်ႉၼႆႉ ပိုတ်ႇဝႆႉယူႇၼႆႉၶႃႈၼေႃႈ။ သင်ၸိူဝ်ႉၶႂ်ႈလႆႈလိၵ်ႈထႆးၼႆႉၵေႃႈ ပိုတ်ႇဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ မီးလိၵ်ႈတႆးၼႆႉၶႃႈၼေႃႈ၊ တီႈၼႆႈ ပိုတ်ႇဝႆႉၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈလိၵ်ႈမၢၼ်ႈၼႆႉၵေႃႈ ဢၼ်ၼႆႉၵေႃႈ မၢၼ်ႈလႆႈၼႆႉၶႃႈၼေႃႈ၊ သဵင်တႅတ်ႈၼႆႉပႃးၼႆႉၶႃႈၼေႃႈ၊ သဵင်တႅတ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီး လိၵ်ႈတႆးမၢဝ်းၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တေမီးမၢၼ်ႈၼႆႉၶႃႈၼေႃႈ၊ ၸေႃႇၵျီႇၼႆႉၶႃႈၼေႃႈ။ ၵေႃႈ ၸေႃႇၵျီႇၵေႃႈမီး ယူႇၼီႇၶူတ်ႉၵေႃႈမီးၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် တင်ႈယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈ ၵၢၼ်ၽိမ်းတႅမ်ႈၼႆႉၶႃႈၼေႃႈ၊ တႅမ်ႈၸိူင်ႉၵေႃႈလႆႈၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉၶႃႈၼေႃႈ တေပဵၼ်ၶီးပွတ်ႉဢင်းၵိတ်ႉယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေလႅၵ်ႈလၢႆႈၶီးပွတ်ႉၼႆႉၶႃႈၼေႃႈ ၵေႃႈၵမ်းၶႃႈၼေႃႈ။ ၶီးပွတ်ႉၵေႃႈ ယူႇတၢင်းလႂ်ၼႆႉၶႃႈၼေႃႈ။ တီႈၼႆႈ တၢင်းၼိူဝ်ၼႆႉ ဢမ်ႇမီးၼႆႉၶႃႈၼေႃႈ။ သင်ၸိူဝ်ႉတေလႅၵ်ႈလၢႆႈၶီးပွတ်ႉၼႆႉၵေႃႈ တဵၵ်းၸေႈဝႆႉၼႆႉၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶဝ် တေလႅၵ်ႈလၢႆႈၶီးပွတ်ႉၼႆႉၶႃႈၼေႃႈ။ သင်ၸိူဝ်ႉတေၽိမ်းၼႆႉ ပီႈၼွင်ႉၶဝ် တဵၵ်းၸေႈဝႆႉၼႆႉ ပႅပ်ႉၵမ်းၼိုင်ႈၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးဝႃႈ auto fill ဢမ်ႇၼၼ်ၵေႃႈ input method ၼႆႉၶႃႈၼေႃႈ၊ ဝႃႈတေဢဝ်ၽႃႇသႃႇႁႅင်းတႅမ်ႈၼႆႉၶႃႈၼေႃႈ။ ၵေႃႈတဵၵ်းတီႈ input method တၢင်းၼႆႉၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးႁႂ်ႈႁဝ်းၶႃႈလိူၵ်ႈဝႃႈ တေဢဝ်လိၵ်ႈဢီႈသင်တႅမ်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တေဢဝ်လိၵ်ႈတႆးတႅမ်ႈၼႆႉၵေႃႈ လိူၵ်ႈတီႈၶီးပွတ်ႉလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶီးပွတ်ႉလိၵ်ႈတႆးၶိုၼ်ႈမႃးၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၸၢႆးၼႆႉၶႃႈၼေႃႈ ပွတ်း ၵႆႇၶိုၼ်ႈ ၸမ်ႈၼႃႈ ၸၢႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၸၢႆးႁၢၼ်လႅင်း ၸၢႆးၸိူင်းႁၢၼ် ၸၢႆးသႅင်ၸွမ်ၽႃႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလိၵ်ႈတႆးလႆႈတင်းသဵင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ပေႃးဝႃႈႁဝ်းၶႃႈလူဝ်ႇလႅၵ်ႈလၢႆႈ ၽႃႇသႃႇၼႆႉၵေႃႈ တဵၵ်းတီႈၶႅပ်းႁၢင်ႈလူၵ်ႈၼႆႉၼႆႉၶႃႈၼေႃႈ၊ တီႈတၢင်းတႂ်ႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မၢၼ်ႈၼႆႉၶႃႈၼေႃႈ။ မၢၼ်ႈၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၵေႃႈ တေတႅမ်ႈဝႃႈ ၸၢႆးသၢႆမၢဝ်းၼႆႉၶႃႈၼေႃႈ။ သႃႉ ၼႆႉၶႃႈၼေႃႈ ၸၢႆးထီးသႅင် ၸၢႆးသၢႆမၢဝ်း သင်သင်ၸိူဝ်းၼႆႉၼႆႉၶႃႈၼေႃႈ။ ၵေႃႈလိၵ်ႈမၢၼ်ႈၵေႃႈလႆႈပႃးၼႆႉၶႃႈၼေႃႈ။ ယဝ်ႉၵေႃႈတေမီးတီႈၼႆႈၼႆႉ တေမီး လိၵ်ႈတႆးသဵင်တႅတ်ႈၼႆႉၶႃႈၼေႃႈ။ ဢၼ်ၼႆႉသဵင်တႅတ်ႈၼႆႉ တေပဵၼ် ပႃးသင်လၢႆလၢႆၼႆႉၶႃႈၼေႃႈ။ ဢမ်ႇပႆႇၸၢမ်းၸႂ်ႉတူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉ လႅင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် လႅင်းမိူင်းၶုၼ်။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈလႆႈမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်လႆႈဢၢၼ်ႇလိၵ်ႈတႆးယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈၽႂ် လူင်းဢမ်ႇလႆႈၼႆႉၶႃႈၼေႃႈ သႂ်ႇယဝ်ႉမၼ်းဢမ်ႇဢွၵ်ႇမႃးၼႆႉၶႃႈၼေႃႈ ၵေႃႈပေႃးဝႃႈသႂ်ႇ သႅတ်ႉၾွၼ်ႉ ၸိူင်ႉၼင်ႇၶႃႈႁဝ်းသႂ်ႇယဝ်ႉၼႆႉၶႃႈၼေႃႈ ယဝ်ႉၵေႃႈယႃႇလိုမ်း မၼ်းဢမ်ႇဢွၵ်ႇမႃးၼႆႉၶႃႈၼေႃႈ ၵေႃႈယႃႇလိုမ်းပိတ်း ပိုတ်ႇ ပိတ်းၶိူင်ႈ ပိုတ်ႇၶိူင်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးလႅၵ်ႈလၢႆႈၽႃႇသႃႇ မၼ်းပိၼ်ႇပဵၼ်မၢၼ်ႈ ပိၼ်ႇပဵၼ်ထႆး ပိၼ်ႇပဵၼ်ဢင်းၵိတ်ႉတူၺ်းၼႆႉၶႃႈၼေႃႈ။ သင်ၸိူဝ်ႉမၼ်းဢွၵ်ႇမႃး မၼ်းတိုၼ်းတေဢွၵ်ႇမႃးၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇသႅတ်ႉၾွၼ်ႉသေ ပိၼ်ႇၽႃႇသႃႇမၼ်းယဝ်ႉၼႆႉၶႃႈၼေႃႈ မၢင်ပွၵ်ႈၶိူင်ႈမၼ်းဢၢပ်ႈတေလႆႈပႂ်ႉဢိတ်းၼိုင်ႈၼႆႉၶႃႈၼေႃႈ မၼ်းတေထိုင်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းတေလႆႈၶဝ်ႈၵႂႃႇၼႂ်း သိတ်ႉသတႅမ်ႇၼႆႉၶႃႈၼေႃႈ ၼႂ်းရပူပ်ႉမၼ်းတင်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇ ဝီႇဝူဝ်ႇ ၼႆႉၶႃႈၼေႃႈ Y11 ၼႆႉၶႃႈၼေႃႈ မႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင် ယိၼ်းၸူမ်းၶဝ်ႈၸႂ်တီႈမႃးပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။